ဝၼ်းလိူၼ်ႁူၵ်းမူၼ်း။ ဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈၵိူတ်ႇ၊ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈႁူႉႁၼ်တြႃး၊ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈၶဝ်ႈၼိပ်ႉပၢၼ်ႇယဝ်ႉ။ လွင်ႈပေႃႇပဵၼ်မႃးၶွင်ၽြႃးပဵၼ်ၸဝ်ႈ သူၼ်ႇၼိုင်ႈလႄႈသူၼ်ႇၼိုင်ႈၼႆႉ မိူၼ်ၸိူင်ႉၼင်ႇလုၵ်ႈၵၢင်ဝၼ်း ဢၼ်ထွင်ႇသၢႆႁိူဝ်ႈလႅင်းပိူင်းပၼ်သတ်ႉတဝႃႇတင်းသဵင်ႈ။ ၽြႃးပဵၼ်ၸဝ်ႈပေႃႇမႃး ပိူဝ်ႈတႃႇတေမႃးၸွႆႈထႅမ်ဢွၼ်ဢဝ်သတ်ႉတဝႃႇတင်းသဵင်ႈ ဢွၵ်ႇပူၼ်ႉသေၼႂ်းသမ်ႇသရႃႇတုၵ်ႉၶၶၢၼ်ၸႂ်လူင်ၼႆႉ။ ၼႂ်းၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇၵေႃႈ ၸင်ႇလႆႈဢွၼ်ၵၼ်ၶုၵ်းၶူၼ်ႉဝူၼ်ႉထိုင်ၵုင်ႇမုၼ်ငဝ်းၽြႃးပဵၼ်ၸဝ်ႈ။ ယွၼ်ႉဝႃႈၽြႃးပဵၼ်ၸဝ်ႈမီးၵုင်ႇမုၼ်ဢၼ်ယိုင်ႈယႂ်ႇတေႃႇသတ်ႉတဝႃႇတင်းသဵင်ႈၼႃႇ။ တႄႇၸဵမ်မိူဝ်ႈတေၸႃႉထႅမ်သၢင်ႈပႃႇရမီႇပဵၼ်ၽြႃးမႃး ၵႅၼ်ႇၸဝ်ႈဝူၼ်ႉဝႃႈ တေႁူႉႁၼ်တြႃးဢဝ်ႁင်းၵူၺ်း။ ပေႃးဝႃႈႁူႉႁၼ်တြႃးယဝ်ႉၵေႃႈ သင်ႇသွၼ်ပၼ်ၽီသၢင်ၵူၼ်းသတ်ႉတဝႃႇတင်းသဵင်ႈ ႁႂ်ႈလႆႈႁူႉႁၼ်တြႃးၸွမ်းၸဝ်ႈ။ ပေႃးဝႃႈၵႅၼ်ႇၸဝ်ႈဝူၼ်ႉၸိူင်ႉၼၼ်ယဝ်ႉၵေႃႈ ၶတ်းၸႂ်လူင်းမိုဝ်းႁဵတ်းသၢင်ႈထႅမ်သၢင်ႈပႃႇရမီႇမႃး 30 ပႃး၊ လူႇတၢၼ်းၶူဝ်းၶွင်လုၵ်ႈလၢင်းၼၢင်းမေး၊ လူႇတၢၼ်းဢႃႇယုဢသၢၵ်ႈသၢႆၸႂ်၊ ဢဝ်တူဝ်ၶၼ်ႇထႃႇသေလူႇတၢၼ်းမႃး ၼပ်ႉဢၢၼ်ႇၸၢတ်ႈပွင်းမၼ်းသမ်ႉပေႃးဢမ်ႇလႆႈ။ ႁိုင်ၼၢၼ်းပဵၼ်ၶၢဝ်းတၢင်း သၢဝ်းသင်ႇၶေႇပၢႆသႅၼ်မႁႃႇၵပ်ႈ။ ထိုင်တီႈပႃႇရမီႇၸဝ်ႈၵႄႇတဵမ်ထူၼ်ႈမႃးယဝ်ႉၼႆ လႆႈမႃးၸၢမ်ႇၸီးၸိမ်ႇၽွၼ်းလီ မႃးပဵၼ်ၶုၼ်ၽီလူင်သၼ်ႇတုသီႇတႃႉ လႆႈဢုပ်ႉပိူင်ႇၼႂ်းမိူင်းၽီတုသီႇတႃႇသေ ပႂ်ႉၶၢဝ်းယၢမ်းဢၼ်ၵိုင်ႇလီလူင်းမႃးတႄႇၼႂ်းမိူင်းၵူၼ်းယူႇ။ ပေႃးဝႃႈထိုင်ၶၢဝ်းယၢမ်းဢၼ်ၵိုင်ႇလီလူင်းမႃးတႄႇၼႂ်းမိူင်းၵူၼ်းသေ ႁူႉႁၼ်တြႃးယဝ်ႉၼႆ ၶုၼ်ၽီၼၢင်းၽီ ၶုၼ်သၢင်ရူႇပၽုင်ႇ ဢရူႇပၽုင်ႇ ၶဝ်ၸွတ်ႇတူဝ်ႈတင်းမိုၼ်ႇလေႃးၵထၢတ်ႈတင်းသဵင်ႈ ၶဝ်ၸင်ႇလႆႈမႃးၽိတ်ႈပၢင်းၵႅၼ်ႇၸဝ်ႈ ၽွင်းတိုၵ်ႉပဵၼ်ၶုၼ်ၽီသၼ်ႇတုသီႇတႃႉ လူင်းမႃးၵိူတ်ႇၼႂ်းမိူင်းၵူၼ်း။ ၵႅၼ်ႇၸဝ်ႈၵေႃႈ ၸင်ႇလႆႈၸႅတ်ႈလူင်းမႃးတူၺ်း ဢွင်ႈတီႈဢၼ်ၵိုင်ႇလီလူင်းမႃးၵိူတ်ႇ ဝၢၼ်ႈမိူင်း ဢႃႇယုၶွင်ၵူၼ်းၼႂ်းပၢၼ်ၼၼ်ႉ တူၺ်းၸိူဝ်ႉၶိူဝ်းဢၼ်ၵူၼ်းယုၵ်ႉယွင်ႈဝႃႈၸၼ်ႉသုင် ယဝ်ႉၵေႃႈတူၺ်းၵေႃႉဢၼ်ၵိုင်ႇထုၵ်ႇပဵၼ်မႄႈၸဝ်ႈ။ ပေႃးဝႃႈၸႅတ်ႈတူၺ်းႁူႉႁၼ်ဢွင်ႈတီႈဢၼ်တေလူင်းမႃးၵိူတ်ႇယဝ်ႉ တေလႆႈလူင်းမႃးၵိူတ်ႇတီႈၼႂ်းမိူင်းမၸ်ႉၸျိမပတိပတႃႇ ၸူဝ်ႈပၢၼ်ဢႃႇယုၵူၼ်းယၢဝ်း 100 ပီ ၵိူတ်ႇၼႂ်းၸိူဝ်ႉၶိူဝ်းၶတ်ႉတိယ လႆႈလိူၵ်ႈဢဝ်ၼၢင်းသီႇရိမႃႇယႃႇမႁႃႇတေႇဝီႇပဵၼ်မႄႈၸဝ်ႈ။ ဝၢႆးသေၼၼ်ႉၵေႃႈ ႁပ်ႉဢဝ်ၶေႃႈၽိတ်ႈပၢင်းၽီသၢင်ၶဝ်သေ ဢထိၵ်ႉထၢၼ်ႇလူင်းမႃးၵိူတ်ႇၼႂ်းမိူင်းၵူၼ်း။ ၼၢင်းသီႇရိမႃႇယႃႇ ၽွင်းတိုၵ်ႉပႃးတွင်ႉဝႆႉယူႇၼၼ်ႉ ယွၼ်ႉမၼ်းၼၢင်းၵမ်သိၼ်သေ လႆႈၽိုၵ်းသမႃႇထိမႃးၽွင်ႈယူႇလႄႈ ႁဵတ်းႁႂ်ႈမၼ်းၼၢင်းႁၼ်ထိုင်ၼေႃႇၶမ်းၽြႃးပဵၼ်ၸဝ်ႈ ဢၼ်တိုၵ်ႉယူႇၼႂ်းတွင်ႉၼၼ်ႉ တိုၵ်ႉၼင်ႈသမႃႇထိယူႇ။ ပေႃးထိုင်ၶၢဝ်းၼေႃႇၶမ်းၽြႃးပဵၼ်ၸဝ်ႈၵိူတ်ႇၼႆၵေႃႈ ၵေႃႉဢၼ်ပဵၼ်မႄႈၼၼ်ႉ ၸုၵ်းယိပ်းၵိင်ႇမႆႉပဝ်းသေ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ ၵိူတ်ႇဢဝ်တိၼ်ဢွၵ်ႇမႃးဢွၼ်တၢင်းသေ ပေႃးဝႃႈတိၼ်ၼေႃႇၶမ်းၽြႃးပဵၼ်ၸဝ်ႈ လႆႈယဵပ်ႇထိုင်လိၼ်ယဝ်ႉၵေႃႈ ၸုၵ်းသေပႆၵႂႃႇလႆႈၵမ်းလဵဝ်။ ၼႂ်းၽွင်းယၢမ်းၼၼ်ႉ သမ်ႉမီးမွၵ်ႇမူဝ်ၵီႈဢွၵ်ႇမႃးႁွင်ႉပၼ်ၽႃႇတိၼ်ၸဝ်ႈၸွမ်း။ ပေႃးဝႃႈၵႅၼ်ႇၸဝ်ႈပႆၵႂႃႇလႆႈၸဵတ်းယၢင်ႈယဝ်ႉၵေႃႈ ၸင်ႇလၢတ်ႈၵႂၢမ်းသၢမ်ၶေႃႈဝႃႈ ၼႂ်းလေႃးၵလူင်ၼႆႉ ၵဝ်ၵျႃႉတွၼ်းလိူဝ်သေပိူၼ်ႈ၊ ၵဝ်တွၼ်းၵေးလိူဝ်သေပိူၼ်ႈ၊ ၵဝ်ယိုင်ႈယႂ်ႇလိူဝ်သေပိူၼ်ႈ။ ၸၢတ်ႈၼႆႉပဵၼ်ၸၢတ်ႈလိုၼ်းသုတ်း တေဢဝ်ၼႆႉၵႂႃႇ ၸၢတ်ႈမႂ်ႇဢမ်ႇမီးတႃႇၵဝ်ထႅင်ႈယဝ်ႉၼႆယူႇ။ ပေႃးဝႃႈၵႅၼ်ႇၸဝ်ႈၵေႃႈယႂ်ႇမႃးယဝ်ႉၵေႃႈ မီးယူႇဝၼ်းၼိုင်ႈ တင်းၸၢႆးသၼ်ႇၼႃႉသေ ဢွၼ်ၶီႇလေႃႉမႃႉၵႂႃႇလႄႇသူၼ်သိူဝ်း သမ်ႉလႆႈၵႂႃႇႁၼ်ၼိမိတ်ႈလူင်သီႇပိူင် ဢၼ်ပဵၼ် ၵူၼ်းထဝ်ႈ ၵူၼ်းၸဵပ်း ၵူၼ်းတၢႆ လႄႈ ၸဝ်ႈရႁၢၼ်း။ ၵႅၼ်ႇၸဝ်ႈၸင်ႇဝူၼ်ႉလႆႈဝႃႈ တေလိူၵ်ႈသဵၼ်ႈတၢင်းဢၼ်ပဵၼ်ၽဝရႁၢၼ်း ယွၼ်ႉပဵၼ်ၽဝဢၼ်တွၼ်းၵေးလိူဝ်သေပိူၼ်ႈ ဢၼ်တေဢွၼ်ဢဝ်ဢွၵ်ႇပူၼ်ႉလွင်ႈတုၵ်ႉၶလႆႈ။ ဝၢႆးသေၼၼ်ႉမႃး ၶမ်ႈလိူၼ်ပႅတ်ႇမူၼ်း ၵႅၼ်ႇၸဝ်ႈၸင်ႇလႆႈႁွင်ႉဢဝ်ၸၢႆးသၼ်ႇၼႃႉ တင်းမႃႉၵၼ်ႇတၵသေ ဢွၵ်ႇၶဝ်ႈထိူၼ်ႇၵႂႃႇတီႈမႄႈၼမ်ႉၼေႇရၼ်ႇၸရႃႇ မိူဝ်ႈဢႃႇယုၸဝ်ႈလႆႈ 29 ပီၼၼ်ႉ။ ဝၢႆးသေလႆႈၶတ်းၸႂ်ၵျၢင်ႉၵမ်မႃး ပဵၼ်ၶၢဝ်းတၢင်း 6 ပီ ၵႅၼ်ႇၸဝ်ႈၼင်ႈၼိူဝ်ပလၢင်ႇတႂ်ႈတူၼ်ႈမႆႉၺွင်ႇပေႃးထိသေ ၸင်ႇလႆႈဢထိၵ်ႉထၢၼ်ႇဝႃႈ ထိုင်ဝႃႈလိူတ်ႈလႄႈၼိူဝ်ႉၼႂ်းတူဝ်ၼႆႉ တေႁႅင်ႈႁိူတ်ႇၵိုတ်းလိူဝ်ၼင်ဢဵၼ်လႄႈလုပ်ႇမၼ်းၵူၺ်းၵေႃႈယဝ်ႉ ပေႃးဝႃႈဢမ်ႇပႆႇလႆႈပဵၼ်ၽြႃးႁူႉႁၼ်တြႃးသႅတ်ႈၸႃႇၼႆ တိုၼ်းတေဢမ်ႇယွမ်းလုၵ်ႉသေတီႈၼိူဝ်ပလၢင်ႇၼႆႉၼႆယူႇ။ ၼႂ်းဝၼ်းလိူၼ်ႁူၵ်းမူၼ်း ယၢမ်းၼႃႈမိူင်းၸမ်တေလႅင်းၼၼ်ႉ ၼေႃႇၶမ်းၸဝ်ႈႁုပ်ႈလႆႈသၸ်ႉၸႃႇတြႃး ဢၼုတ်ႉတရသမ်ႇမႃႇသမ်ႇပေႃးထိၺၢၼ်ႇသေ ပဵၼ်သမ်ႇမႃႇသမ်ႇပုတ်ႉထၽြႃးမႃး တီႈတႂ်ႈတူၼ်ႈမႆႉၺွင်ႇပေႃးထိၼၼ်ႉယဝ်ႉ။ ဝၢႆးသေပဵၼ်ၽြႃး မိူဝ်ႈဢႃႇယုၸဝ်ႈလႆႈ 35 ပီယဝ်ႉ ၵႅၼ်ႇၸဝ်ႈၵေႃႈ ဢွၵ်ႇလႄႇႁႃႁေႃးတြႃး ၶျွတ်ႈဢဝ်ဝေႇၼေႇယသတ်ႉတဝႃႇ ႁႂ်ႈႁူႉႁၼ်တြႃးသႅတ်ႈၸႃႇ ပဵၼ်ၶၢဝ်းတၢင်း 45 ဝႃႇလုမ်းလုမ်း။ ၽြႃးပဵၼ်ၸဝ်ႈ ပႆၵႂႃႇႁေႃးတြႃး ပိုၼ်ၽႄႈသႃႇသၼႃႇ တီႈၼိုင်ႈယဝ်ႉတီႈၼိုင်ႈ သမ်ႉပေႃးဢမ်ႇႁူႉဝႃႈႁိုဝ် ႁဵတ်းႁႂ်ႈမီးၵူၼ်းႁူႉႁၼ်တြႃးသေ ပဵၼ်ဢရိယႃႇမႃး ၼမ်တႄႉၼမ်ဝႃႈ သမ်ႉပေႃးဢမ်ႇၼပ်ႉဢၢၼ်ႇလႆႈ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈ ၸင်ႇလႆႈဢဝ်ၼိၵ်ႈပၢၼ်ႇ တီႈၼႂ်းသူၼ်ပဝ်းၶွင်ၶုၼ်မၼ်ႇလႃႇ မိူင်းၵုသိၼႃႇရႃႇ။ ၽွင်းမိူဝ်ႈၽြႃးပဵၼ်ၸဝ်ႈ ဢႃႇယုလႆႈ 80 ပီ မႅၼ်ႈဝၼ်းလိူၼ်ႁူၵ်းမူၼ်းၼၼ်ႉယဝ်ႉ။ ၶေႃႈသင်ႇသွၼ်ၵမ်းလိုၼ်းသုတ်း ၵွၼ်ႇၽြႃးပဵၼ်ၸဝ်ႈ တေဢဝ်ၼိၵ်ႈပၢၼ်ႇ ၽြႃးပဵၼ်ၸဝ်ႈ လႆႈလၢတ်ႈတီႈၸဝ်ႈရႁၢၼ်းၶဝ်ဝႆႉဝႃႈ လုၵ်ႈႁၵ်ႉၸဝ်ႈရႁၢၼ်းၶဝ်တင်းသဵင်ႈဢူၺ်းဝႃႈ သင်ႇၶႃႇရတင်းလူင်ၼႆႉ မီးသၽေႃးတြႃးပဵၼ်လူႉသဵင်ႈသဵင်ႈယဝ်ႉ။ ၸိူဝ်းသူတင်းသဵင်ႈ ယႃႇယူႇလူင်တူဝ်လိုမ်းၶိင်းသေ ဢွၼ်ၵၼ်ၶတ်းၸႂ်ႁဵတ်းၵၢၼ်ၽွၼ်းလီ တႃႇတူဝ်ၸဝ်ႈၵဝ်ႇလႄႈ တႃႇၵူၼ်းတင်းၼမ် ႁႂ်ႈတဵမ်ထူၼ်ႈတႃႉၼႆယူႇ။ တင်းမူတ်းဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၵဵဝ်ႇလူၺ်ႈလွင်ႈဝၼ်းလိူၼ်ႁူၵ်းမူၼ်း ဝၼ်းဢၼ်ၽြႃးပဵၼ်ၸဝ်ႈၵိူတ်ႇ ဝၼ်းဢၼ်ၽြႃးပဵၼ်ၸဝ်ႈႁူႉႁၼ်တြႃး ဝၼ်းဢၼ်ၽြႃးပဵၼ်ၸဝ်ႈဢဝ်ၼိၵ်ႈပၢၼ်ႇယဝ်ႉ။ ၶႃႈဝူၼ်ႉဝႃႈ ပိုၼ်းဝၼ်းလိူၼ်ႁူၵ်းမူၼ်း ဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွင်ႇမူဝ်ၶၢဝ် မႂ်ႇသုင်ၶႃႈ။